မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း မီးၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၽူႈၸၢႆး လႅၼ်ႁႂ်ႈႁၵ်ႉယဝ်ႉ လႅၼ်ဢွၵ်ႇငိုၼ်းတင်းၼမ်။ ၶၢဝ်ႇငၢဝ်းတွၼ်ႈၼႆႉၼႆႉ ယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ်လၢႆလၢႆလွင်ႈ တွၼ်ႈတႃႇႁဝ်းႁႃးပီႈၼွင်ႉယူႇၼႆၶႃႈၼေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ ၼၢင်းသၢဝ်ၽိမ်း ဢႃႇယုလႆႈ 35 ပီ မၼ်းၼၢင်းၼႆႉ ဢဝ်တင်းသၢၵ်ႈသေႇလၵ်းထၢၼ်သေၵေႃႈ ၶဝ်ႈတိူင်ႇလၢတ်ႈယွၼ်းတၢင်းၸွႆႈ တီႈၽဵၵ်ႉသၢႆမႂ်ႇတွင်ႉရွတ်ႉ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃး။ ၼၢင်းသၢဝ်ၽိမ်းလၢတ်ႈဝႃႈ မၼ်းၼၢင်းၼႆႉ ပဵၼ်ၵူၼ်းတီႈဢၼ်လႆႈၸႂ်လဵၼ်ႈၵဵမ်းၼိူဝ်ဢွၼ်ႇလၢႆး ဝႃႈသင်ဝႃႈၸိူဝ်းၼႆႉသေၵေႃႈ လႆႈႁူပ်ႉထူပ်းႁၼ်ၽူႈၸၢႆးၼုမ်ႇၵေႃႉၼိုင်ႈ တီႈႁိူၼ်းသီၾႃႉ တီႈၼႂ်းၾဵတ်ႉ ႁဵတ်းၸိူင်ႉၼႆၶႃႈ။ ႁိုင်ႁိုင်ၼႆႉ ၶဝ်ၵေႃႈႁူပ်ႉထူပ်းၵၼ်ၼိုင်ႈပွၵ်ႈ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးပီ 2025 ၼႆႉ မၼ်းၼၢင်းၼႆႉၵေႃႈ လႆႈၵႂႃႇတီႈမိူင်းၵွၵ်ႇ ၵုင်းထဵပ်ႈသေၵေႃႈ ၶိုၼ်းႁူပ်ႉထူပ်းၵၼ်တင်း ဢူၺ်းၵေႃႉဢူၺ်းသေႇၶႃႈ။ သေလႄႈ ၵမ်းၼၼ်ႉ ၶဝ်ၼႆႉၵေႃႈ လႆႈမိူၼ်ၸိူင်ႉဝႃႈ တူၵ်းလူင်းလႆႈၸႂ်ၵၼ်သေ ပဵၼ်ၵေႃႉႁၵ်ႉၵေႃႉပႅင်းၵၼ်။ တၢင်းၾၢႆႇၽူႈၸၢႆးၼႆႉၵေႃႈ ယိုၼ်ယၼ်ဝႃႈ မၼ်းၸၢႆးၼၼ်ႉ ပဵၼ်ၵူၼ်းလွတ်ႈလႅဝ်း ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းတီႈဢၼ်မၼ်းၼၢင်းယုမ်ႇယမ်ၸႂ်ၽူႈၸၢႆးၵေႃႉၼၼ်ႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼၼ်ႉယၢမ်ႈႁူႉၸၵ်းၵၼ်မႃးသေၵေႃႈ တၢင်းၾၢႆႇၽူႈၸၢႆးၼႆႉၵေႃႈ သမ်ႉယၢမ်ႈဢွၼ်ဢဝ်ၵႂႃႇတီႈႁိူၼ်းၶဝ်သေၵေႃႈ ႁူပ်ႉထူပ်းတင်းတူင်ႇဝူင်းဢူၺ်းၵေႃႉ ဝႃႈသင်ဝႃႈ ႁဵတ်းၸိူင်ႉၼႆ။ မၼ်းၼၢင်းၼႆႉၵေႃႈ မၼ်ႈၸႂ်ဝႃႈ ၽူႈၸၢႆးၵေႃႉၼႆႉတႄႉၵေႃႈ ပဵၼ်ၵူၼ်းလွတ်ႈလႅဝ်း ဢမ်ႇမီးလုၵ်ႈမီးမေး ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼၼ်ႉၼႆႉ ၽူႈၸၢႆးၵေႃႉၼႆႉၵေႃႈ ၼႄႉၼမ်းႁႂ်ႈမၼ်းၼၢင်းၼႆႉ ၵႂႃႇႁဵတ်းၵၢၼ်တီႈမိူင်းၵွၵ်ႇ ၵုင်းထဵပ်ႈၶႃႈ တေလႆႈၶၢႆႉယူႇၸွမ်းၵၼ် ႁဵတ်းၼႆၼၼ်ႉၼႃႇၼႃႇ။ ၾၢႆႇၼိုင်ႈ မၼ်းၼၢင်းၵေႃႈ ႁဵတ်းၵၢၼ်ဢွၼ်ႊလၢႆႊ ဝႃႈသင်ဝႃႈ ႁဵတ်းၸိူင်ႉၼႆယူႇယဝ်ႉ ၵေႃႈႁၼ်သဵၼ်ႈတၢင်းလွင်ႈႁဵတ်းၵၢၼ်ႁဵတ်းငၢၼ်း ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၾၢႆႇၽူႈၸၢႆးၼၼ်ႉၵေႃႈ လၢတ်ႈဝႃႈ မၼ်းၸၢႆးၼၼ်ႉ မီးၼမ်ႉၵတ်ႉ မီးတူဝ်ထူပ်း ယၢမ်ႈၶပ်းၶိုင်သႅင်လၢၼ်ႉ ဢွင်ႇမၢၼ်မႃး လၢႆတီႈလၢႆလၢၼ်ႉယဝ်ႉ မီးသဵၼ်ႈမီးသၢႆ ႁူႉၸၵ်းၵူၼ်းၼႂ်းတူင်ႇဝူင်း ပၢႆးမၢၵ်ႈမီး ပဵၼ်လၢၼ်ၵူၼ်းယႂ်ႇၵူၼ်းလူင် ႁဵတ်းၼႆ။ မၼ်းၸၢႆးၼႆႉ မီးၼမ်ႉၵတ်ႉ မိူၼ်ၸိူင်ႉဝႃႈ ႁဵတ်းသႅင်ႇတၢင်းၵိၼ် ၶိုင်ႈၼိုင်ႈၵေႃႈပဵၼ်ပႃးသႅင်ႇၵၢင်ၶိုၼ်း သႅင်ႇမူၼ်ႈသိူဝ်း ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉၵေႃႈ ဢုပ်ႇဢူဝ်းတင်းမၼ်းၼၢင်းဝႃႈ ပေႃးဝႃႈၼွင်ႉသူၼ်ၸႂ်ၵေႃႈ ပီႈတေၸၢင်ႈၶပ်းၶိုင်ပၼ်လႆႈ တေႁႃသႅင်ႇႁႃလၢၼ်ႉပၼ်လႆႈဢေႃႈ။ ၼွင်ႉၵူၺ်းလူဝ်ႇလူင်းတိုၼ်းၵႃႈၼၼ်ႉၵူၺ်း တေၶပ်းၶိုင် တေၵဵဝ်ႇပၼ်သိင်ႇမူတ်း ပီႈၼႆႉမီးၼမ်ႉၵတ်ႉတၢင်းၶႅၼ်ႇၾၢႆႇၼႆႉယူႇယဝ်ႉဝႃႈၼႆ ၸႂ်ႉငိုၼ်းၼႆႉ ဢမ်ႇပူၼ်ႉႁဵင် 1 လၢၼ်ႉၵေႃႈ ၶပ်းၶိုင်လႆႈယဝ်ႉဝႃႈ ႁဵတ်းၼႆၼေႃႈ။ မိူဝ်ႈၽွင်းၼင်ႇၼၼ်သမ်ႉၼႆ ၽူႈယိင်းၵေႃႉၼႆႉၵေႃႈ သမ်ႉမီးငိုၼ်းၵဵပ်းဝႆႉယူႇ လၢၼ်ႉပၢႆ ၸိူင်ႉၼႆဢေႃႈ။ ၵမ်းၼႆႉ ၶဝ်ၼႆႉၵေႃႈ လႆႈႁႃသႅင်ႇႁႃလၢၼ်ႉၼႆႉၵေႃႈ လႆႈႁၼ်မႅၼ်ႈ သႅင်ႇလၢၼ်ႉဢၼ်ၼိုင်ႈၶႃႈ ၵေႃႈလႆႈၸၢႆႇၵႃႈမၼ်းၵႂႃႇ 7.5 သႅၼ်ဝၢတ်ႇ ၸိူင်ႉၼႆဢေႃႈ။ ၽူႈယိင်းၼႆႉတႄႉၵေႃႈ ဝႆႉၸႂ်ၼိူဝ်ၽူႈၸၢႆးၼၼ်ႉ တႄႉတႄႉဝႃႈဝႃႈၼႃႇၼေႃႈ။ ယုမ်ႇယမ်ဝႃႈပဵၼ်ၵေႃႉႁၵ်ႉၵၼ်ႁေၵေႃႈ တေသၢင်ႈဢၼႃႇၵၢတ်ႈဢၼႃႇၶူတ်ႉၸွမ်းၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉၵေႃႈ လွႆးပၼ်ထႅင်ႈ 700,000 ၶႃႈ 700,000 ပိူဝ်ႈတႃႇတေၶပ်းၶိုင် လွင်ႈသႅင်ႇလွင်ႈလၢၼ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်လွႆးဢူၼ်းၵႂႃႇၼၼ်ႉၵေႃႈ ပဵၼ်ပၢၼ်ႇဢၵွင်ႉၶွင်ၽူႈၸၢႆးၵေႃႉၼၼ်ႉၶႃႈၼႃႇ။ ဢမ်ႇၸႂ်ႈလႄႈဝႃႈ ပဵၼ်ပၢၼ်ႇဢၵွင်ႉ ၵွင်ၵၢင် မိူၼ်ၸိူင်ႉဝႃႈ သုၼ်ၵၢင်ဝႃႈ ၶွမ်ႇပၼီႇဝႃႈ ဢီႈသင်ၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ မၼ်းၸၢႆးၼႆႉ ဢမ်ႇမီးလူတ်ႉၵႃးၶီႇၼၼ်ႉၼႃႇၼေႃႈ။ ၵႂႃႇၵႂႃႇမႃးမႃးၼႆႉ ဢလူဝ်းၵူၺ်းၵုမ်ႇ သဵင်ႈငိုၼ်းၸွမ်းၵႃႈၵႅပ်ႉၵႃႈလႅင်းၵႃးၼႆႉ 100,000 ဝၢတ်ႇ တေႃႇ 1 လိူၼ် ႁဵတ်းၸိူင်ႉၼႆဝႃႈ။ ၵမ်းၼႆႉၵေႃႈ ၶႂ်ႈလႆႈလူတ်ႉၶႂ်ႈလႆႈၵႃး ၸိူင်ႉၼႆဢေႃႈ။ ပေႃးဝႃႈ ၶႂ်ႈႁႂ်ႈပီႈၶပ်းၶိုင်ပၼ်သႅင်ႇပၼ်လၢၼ်ႉၼွင်ႉဝႃႈ ႁဝ်းဝႃႈၸိူင်ႉၼႆတႄႉ လူဝ်ႇၵႃးဢေႃႈ ႁဵတ်းၼႆ ၵေႃႈႁႂ်ႈဢွၵ်ႇပၼ်ၵႃးဢိတ်းလႄႈၼႆ။ ၵမ်းၼႆႉ ၾၢႆႇၼၢင်းယိင်းၼၼ်ႉၵေႃႈလၢတ်ႈဝႃႈ ပေႃးၼၼ် ႁဝ်းၶႃႈၵႂႃႇတူၺ်းၵႃးၸပၢၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၸွင်ႇလႆႈႁိုဝ်ၼႆ။ ၽူႈၸၢႆးၵေႃႈဝႃႈ ဢူဝ်း ဢမ်ႇဢဝ် ဢမ်ႇဢဝ် ဢမ်ႇၶီႇၵႃးၸပၢၼ်ႇတႄႉ ၶႂ်ႈလႆႈၵႃးသပွတ်ႉဢေႃႈ ႁဵတ်းၼႆ။ ၵမ်းၼႆႉ ၶဝ်ၼႆႉၵေႃႈ ၸူဝ်းၵၼ်ၵႂႃႇတူၺ်းၵႃးသပွတ်ႉၶႃႈ။ ၵႃးသပွတ်ႉၼၼ်ႉသမ်ႉ မၼ်းမီးသွင်တီႈၼင်ႈၵူၺ်းၼေႃႈ။ တႃႇတေဢဝ်မႃးတၢင်ႇၶူဝ်းၶွင် ႁၢမ်းပိုတ်ႇသႅင်ႇပိုတ်ႇလၢၼ်ႉ ႁဵတ်းၸိူင်ႉၼႆတႄႉ မၼ်းလႅပ်ႈယူႇၼႆၼႃႇ။ ၵူၺ်းၵႃႈဝႃႈ ၽူႈယိင်းၼၼ်ႉၵေႃႈ ယွမ်းၵႂႃႇၶႃႈ။ မၼ်းၼၢင်းၵေႃႈ ဢမ်ႇၶဝ်ႈၸႂ်မိူၼ်ၵၼ်ၼႃႇၼေႃႈ ဝႃႈ ႁဵတ်းသင်လႄႈ ယွမ်းၽူႈၸၢႆးၵေႃႉၼၼ်ႉ ငၢႆႈငၢႆႈဝႃႈႁင်းဝႃႈၼေႃႈ။ မၼ်းၸၢႆးတႄႉ မၼ်းၼၢင်းတႄႉၵေႃႈဝႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ လႅပ်ႈတေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ယုမ်ႇၸႂ်ႁၵ်ႉၼၼ်ႉၼႃႇၼေႃႈ။ ႁဵတ်းၼႆႁေၵေႃႈ ပဵၼ်ၵႂႃႇ ၾၢႆႇၼိုင်ႈၵေႃႈ ဢၼ်ပဵၼ်ၵႃးၼၼ်ႉၵေႃႈ ပဵၼ်ၸိုဝ်ႈၶွင်ၼၢင်းယိင်း ႁဵတ်းၼႆဢေႃႈ။ မၼ်းၼၢင်းၵေႃႈဝူၼ်ႉဝႃႈ မိူဝ်းၼႃႈမႃး ပေႃးဝႃႈဢမ်ႇလႆႈၸႂ်ႉလူတ်ႉၸႂ်ႉၵႃးၼႆၵေႃႈ ဢဝ်ၵႂႃႇၶၢႆၵေႃႈလႆႈယူႇလူးၼႆႁေလႄႈ ၵေႃႈယွမ်းသိုဝ်ႉၵႃးလမ်းၼႆႉ ပၼ်ၽူႈၸၢႆးၵေႃႉၼၼ်ႉ ၸႂ်ႉတိုဝ်းႁေႃႈၵႂႃႇႁေႃႈမႃး ႁဵတ်းၼႆဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈၼႃႇ ၽူႈၸၢႆးၵေႃႉၼႆႉၵေႃႈ လႆႈၵႂႃႇၸူး ၵူၼ်းတၢင်ႇၵေႃႉတၢင်ႇၵူၼ်း ဢၼ်ယူႇၼႂ်းတူင်ႇဝူင်းဢူၺ်းၵေႃႉလဵဝ်ၵၼ်တင်းၼၢင်းသၢဝ်ၽိမ်းၼႆႉၶႃႈ မႃးႁူမ်ႈလူင်းတိုၼ်းၸွမ်းၼေႃႈ ၵေႃႈပဵၼ်ၼၢင်းသၢဝ်မီးလႄႈ ၼၢႆးဢီး ၸိူင်ႉၼႆဢေႃႈ။ ဝၢႆးလင်သေ ပိုတ်ႇသႅင်ႇပိုတ်ႇလၢၼ်ႉၵႂႃႇ ဢမ်ႇပႆႇပေႃးႁိုင်သင်ၶႃႈၼေႃႈ ဢၼ်ၸိူဝ်းၶဝ်ၼႆႉၵေႃႈ မီးလွင်ႈပႅၵ်ႇဢူၵ်းပႅၵ်ႇၸႂ်ယဝ်ႉၼၼ်ႉၼႃႇၼေႃႈ ဝႃႈ ဢေႇ ႁဵတ်းသင်လႄႈ ငိုၼ်းၵွင်ၵၢင်ၶွင်သႅင်ႇလၢၼ်ႉၼႆႉ ႁၢႆၵႂႃႇပဵၼ်လၢႆသႅၼ်ဝၢတ်ႇ ႁဵတ်းၸိူင်ႉၼႆ။ ဢၼ်တႄႉမၼ်းၼႆႉ ပေႃးဝႃႈပိူၼ်ႈပၼ်ငိုၼ်းႁူမ်ႈလူင်းတိုၼ်းမႃးယဝ်ႉ မၼ်းၸႂ်ႈဢႃႈ မၼ်းၵေႃႈ ငိုၼ်းသုၼ်ႇၼိုင်ႈၵေႃႈ ဢဝ်ၵႂႃႇၸႂ်ႉတိုၵ်း တွၼ်ႈၼၼ်ႉ တွၼ်ႈၼၼ်ႉ တွၼ်ႈၼႆႉ မၼ်းၵေႃႈ ၵိုင်ႇလီမီးငိုၼ်းၵွင်ၵၢင် တီႈဢၼ်လိူဝ်ဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆယူႇၽွင်ႈ ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉ ႁၢႆၵႂႃႇသဵင်ႈ ႁၢႆၵႂႃႇၼၼ်ႉၼႃႇ။ ပေႃးဝႃႈၵူတ်ႇထတ်းလွင်ႈတၢင်းလၢႆး ႁူဝ်ယွႆႈယႅမ်ႉမၼ်းႁေၵေႃႈ လႆႈႁပ်ႉႁူႉလွင်ႈတႄႉဝႃႈ ၾၢႆႇၽူႈၸၢႆးၵေႃႉၼႆႉၶႃႈၼႃႇ ဢမ်ႇလႆႈဢွၵ်ႇငိုၼ်း ဢမ်ႇလႆႈဢဝ်ငိုၼ်းတူဝ်ၸဝ်ႈၵဝ်ႇမၼ်းၸၢႆးၼႆႉ မႃးလူင်းတိုၼ်းသေဝၢတ်ႇ ႁဵတ်းၼႆဢေႃႈ။ ငိုၼ်းတီႈဢၼ်ဢဝ်မႃးလူင်းတင်းသဵင်ႈတင်းမူတ်းၼႆႉၵေႃႈ ပဵၼ်ငိုၼ်းတီႈဢၼ်ၸိူဝ်းၶဝ်လႆႈၶတ်းၸႂ်ႁဵတ်းၵၢၼ်ၵဵပ်းႁွမ်တွမ်ၸူႉသေၵေႃႈ ၵဵပ်းငိုၼ်းမႃးၼၼ်ႉၼႃႇၼေႃႈ ပဵၼ်ငိုၼ်းၶွင်ၼၢင်းသၢဝ်ၽိမ်း ဢၼ်ဝႃႈပဵၼ်ၵေႃႉႁၵ်ႉမၼ်းၼႆႉ ယဝ်ႉၵေႃႈ ဢူၺ်းၵေႃႉဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ မႃးလူင်းတင်းမူတ်း ပဵၼ်ငိုၼ်းၸိူဝ်းၶဝ်ၼႆႉတင်းမူတ်း ႁဵတ်းၼႆဢေႃႈ။ ပေႃးဝႃႈလႆႈႁပ်ႉႁူႉလွင်ႈတႄႉမၼ်းဝႃႈ ၽူႈၸၢႆးၵေႃႉၼႆႉ ဢမ်ႇႁဵတ်းဢမ်ႇသိုဝ်ႈဢမ်ႇယူဝ်းဝႃႈသင်ဝႃႈ ၸိူင်ႉၼႆဢေႃႈၼေႃႈ ပိူၼ်ႈၵေႃႈႁႂ်ႈမၼ်းၸၢႆးၼႆႉ ဢွၵ်ႇယၢၼ်ၵႂႃႇတီႈၼႂ်းႁုၼ်ႈသုၼ်ႇၶဝ်ၼၼ်ႉ ႁဵတ်းၼႆၼႆႉ။ တႅၼ်းတီႈၾၢႆႇၸၢႆးၼႆႉ တေယွမ်းဢွၵ်ႇၵႂႃႇလီလီ ဢမ်ႇၸႂ်ႈႁႃႉ သမ်ႉၸိုဝ်ႈၼႃႇ ဢဝ်တင်းဢူၺ်းၵေႃႉဢူၺ်းသႄႈႁေၵေႃႈ မႃးလွမ်ႉႁွပ်ႈ မႃးၶတ်းသေႃး သႅင်ႇလၢၼ်ႉၼၼ်ႉပႅတ်ႈၶႃႈ။ ဢမ်ႇပၼ်ႁႂ်ႈၼၢင်းသၢဝ်ၽိမ်းလႄႈ ႁုၼ်ႈသုၼ်ႇဢူၺ်းၵေႃႉၶဝ် ဢၼ်ၶဝ်ႁူမ်ႈလူင်းတိုၼ်းၼႆႉ ၶဝ်ႈမႃးၼႂ်းပိုၼ်ႉတီႈ ၼႂ်းသႅင်ႇလၢၼ်ႉၶွင်တူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆဢေႃႈ။ ၼၢင်းသၢဝ်ၽိမ်း ၶတ်းၸႂ်ယွၼ်းၵႃးၶိုၼ်းၼႃႇၼေႃႈ ၵႃးတီႈဢၼ် သိုဝ်ႉပၼ်ၵႃးသပွတ်ႉၾႆးၾႃႉၼၼ်ႉ ႁဵတ်းၼႆ တီႈဢၼ်ၽူႈၸၢႆးဢဝ်ၵႂႃႇၸႂ်ႉဝႃႈ ႁၢင်ႈဝႃႈၸိူင်ႉၼႆၼႆႉ ဢဝ်မႃးပၼ်ၶိုၼ်းလႄႈ ႁဵတ်းၼႆ။ ၵူၺ်းၵႃႈဝႃႈ ၾၢႆႇၸၢႆးၼႆႉတႄႉၵေႃႈ ႁေႃႈၵႃးသေၵေႃႈ ပၢႆႈၵႂႃႇၶႃႈ။ လိုၼ်းသုတ်းလႆႈႁူႉဝႃႈ ၵႃးလမ်းၼႆႉၼႆႉၶႃႈၼႃႇ ဢဝ်ၵႂႃႇတီႈသႅင်ႇလၢၼ်ႉႁေၵေႃႈ ယႃႉ ဢဝ်ပႅတ်ႇဢဝ်ႁၢင်ႈမၼ်းႁဵတ်းၼႆၵေႃႈ ဢဝ်ႁဵတ်းပဵၼ်ပိတ်းပဵၼ်ပွတ်းႁေ ပိူဝ်ႈတႃႇဢဝ်ၵႂႃႇၶၢႆယဝ်ႉ ႁဵတ်းၸိူင်ႉၼႆဢေႃႈ။ လွင်ႈၼႆႉ ၼၢင်းသၢဝ်ၽိမ်းၵေႃႈလၢတ်ႈဝႃႈ ၽူႈလႂ်ၽႂ်သိုဝ်ႉမႅၼ်ႈၵေႃႈ သတိၼႃႇ တေၸၢင်ႈသိုဝ်ႉမႅၼ်ႈၺႃး ၶူဝ်းၶွင်ၸူၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆ။ ၵမ်းၼႆႉ ၼၢင်းသၢဝ်ၽိမ်းလႄႈတင်းဢူၺ်းၵေႃႉၶႃႈၼေႃႈ ၵေႃႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈ ႁဵတ်းၸိူင်ႉၼႆၶႃႈ။ ၸိူဝ်းၶဝ်ၵေႃႈလၢတ်ႈဝႃႈ ဢမူႉတီႈဢၼ်ယၢမ်ႈၵႂႃႇတိူင်ႇလၢတ်ႈဝႆႉတီႈႁူင်းပလိၵ်ႈလၢတ်ႈၵပင်း လႄႈတင်းႁူင်းပလိၵ်ႈၶွင်တၼ်းၼႆႉ ဢမ်ႇမီးလွင်ႈၶိုပ်ႈၼႃႈ ၼင်ႇဢၼ်ၵိုင်ႇငၢမ်ႇလီပဵၼ်ၼၼ်ႉၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇၽူႈၸၢႆးၼၼ်ႉၵေႃႈလၢတ်ႈဝႃႈ ႁူႉၸၵ်းတင်းၽူႈယႂ်ႇၵူၼ်းလူင်ၾၢႆႇပလိၵ်ႈဢေႃႈသင်ဢေႃႈ ႁဵတ်းၼႆၼႃႇ။ ယဝ်ႉၵေႃႈလႆႈႁူႉဝႃႈ ၽူႈၸၢႆးၵေႃႉၼႆႉၵေႃႈ မီးၵေႃႉႁၵ်ႉဝႆႉၼေႃႈ။ မိူဝ်ႈၵေႃႉႁၵ်ႉၵဝ်ႇ ၵေႃႉႁၵ်ႉဢွၼ်ၼႃႈၼႆႉၵေႃႈ လႆႈႁူႉဝႃႈ ၺႃးၽူႈၸၢႆးၵေႃႉၼႆႉၶႃႈၼႃႇ ႁဵတ်းတီႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ပႃးၼႆဢေႃႈ။ ပေႃးဝႃႈတေဢဝ်လွင်ႈၼႆႉ ၵႂႃႇတိူင်ႇၵႂႃႇလၢတ်ႈၼႆၵေႃႈ ၺႃးလွၵ်ႇငိုတ်ႈၼၼ်ႉၼႃႇၼေႃႈ ဝႃႈ ႁဵတ်းသင်ၶဝ်ဢမ်ႇလႆႈလေႃႇ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼႆႉလႆႈသင်ႇယႃႉသင်ႇမွတ်ႇပႅတ်ႈ ၵွင်ႈထႆႇ CCTV ဝႃႈသင်ဝႃႈ ၸိူင်ႉၼႆယဝ်ႉဝႃႈ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၽူႈၸၢႆးၵေႃႉၼႆႉ ယင်းမီးလွင်ႈသူင်ႇၶေႃႈၵႂၢမ်းၼႆႉ မႃးလွၵ်ႇငိုတ်ႈတေႃႇ ၼၢင်းသၢဝ်ၽိမ်းၶဝ်သင်ၶဝ် ၸိူင်ႉၼႆယူႇ ႁဵတ်းၼႆၶႃႈ။ ဝၢႆးလင်သေ ၽဵၵ်ႉသၢႆမႂ်တွင်ႉရွတ်ႉ လႆႈႁပ်ႉႁူႉလွင်ႈၼႆႉယဝ်ႉၶႃႈၼေႃႈ ယူႇတီႈ ၽူႈၵေႃႇတင်ႈၽဵၵ်ႉၼႆႉၵေႃႈ လႆႈႁပ်ႉလွင်ႈဢၼ်ၼႆႉဝႆႉယဝ်ႉၵေႃႈ ၵပ်းသိုပ်ႇၵပ်းသၢၼ်တင်း ၽူႈယႂ်ႇၵူၼ်းလူင် တီႈႁူင်းပလိၵ်ႈလၢတ်ႈၵပင်း လႄႈ ၶွင်တၼ် ပိူဝ်ႈတႃႇတေႁိပ်ႈၼႅတ်ႈ ၶပ်းၶိုင်ဢဝ်တၢင်းၽိတ်း ၵူၼ်းၵေႃႉၼႆႉၵႂႃႇ ပေႃးယဝ်ႉၵေႃႈ လၢတ်ႈပႃးဝႃႈ ပဵၼ်သမ်ႉဝႃႈ တေပဵၼ်ၺၢတ်ႈပီႈၼွင်ႉ လုၵ်ႈလၢၼ် ၵူၼ်းယႂ်ႇၵူၼ်းလူင်ၵေႃႈယဝ်ႉ ဢၼ်ပဵၼ်ၸိုဝ်ႈၶိူဝ်းႁိူၼ်း ၼၢမ်းသၵုၼ်ယႂ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈႁဵတ်းၽိတ်းၼႆတႄႉၵေႃႈ တိုၼ်းတေလႆႈႁပ်ႉတၢင်းၽိတ်းၵႂႃႇၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ႁႂ်ႈၾၢႆႇၽူႈၸၢႆးၼႆႉ ႁိပ်ႈၼႅတ်ႈဢဝ်ၵႃးသပွတ်ႉၼႆႉ မႃးပၼ်ၶိုၼ်းတီႈၼၢင်းသၢဝ်ၽိမ်းၼႆႉ ဝႆးဝႆး ၽႂ်းၽႂ်းသေၵမ်းၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ လႆႈတွၼ်းသွၼ်တင်းၼမ်ၶႃႈၼေႃႈ။ တွၼ်ႈထီႉၼိုင်ႈၼႆႉ ပေႃးဝႃႈႁဝ်းၶႃႈႁၼ်ပိူၼ်ႈၼိူဝ်ဢွၼ်ႊလၢႆႊၼေႃႈ ပိူၼ်ႈႁဵတ်းဢသင် မိူၼ်ၸိူင်ႉဝႃႈ ပဵၼ်ၵူၼ်းမၢၵ်ႈမီး ၵူၼ်းမီးငိုၼ်းမီးတွင်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ႁဝ်းၶႃႈယႃႇပေၵိုင်ႉၵၢင်ႉယုမ်ႇၶႃႈ။ တွၼ်ႈထီႉသွင် ပေႃးပိူၼ်ႈလၢတ်ႈဝႃႈ ႁဝ်းၼႆႉပဵၼ်ၶိူဝ်းယႂ်ႇၶိူဝ်းလူင် ပဵၼ်လုၵ်ႈလၢၼ်ၵူၼ်းယႂ်ႇၵူၼ်းလူင် ၵေႃႉၼၼ်ႉၵေႃႉၼႆႉ ၵေႃႉၼႆႉၵေႃႉၼၼ်ႉ ၼႆၵေႃႈ ယႃႇပေလႃႈလီႈယုမ်ႇၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပဵၼ်သမ်ႉဝႃႈတေပဵၼ်လုၵ်ႈလၢၼ်ၵူၼ်းယႂ်ႇၵူၼ်းလူင်တႄႉဝႃႈၼႆသေတႃႉၵေႃႈ မၼ်းလႆႈမၢႆထိုင်ဝႃႈတေပဵၼ်ၵူၼ်းလီၵူႈၵေႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၵေႃႈ မိူဝ်ႈဝႃႈႁဝ်းၶႃႈတေလူင်းတိုၼ်းဝႃႈ ႁဝ်းဝႃႈၸိူင်ႉၼႆၵေႃႈ ယႃႇပေလႃႈလီႈယုမ်ႇပိူၼ်ႈၼႆၶႃႈ။ ထႅင်ႈတွၼ်ႈၼိုင်ႈၵေႃႈ လႆႈတွၼ်ႈသွၼ်ဝႃႈ ပေႃးဝႃႈၸဝ်ႈၵဝ်ႇတေၶပ်းၶိုင်ႁဵတ်းသႅင်ႇႁဵတ်းလၢၼ်ႉ ၽုၺ်ႇသႅင်ႇၽုၺ်ႇလၢၼ်ႉသင်သေဢမ်ႇဝႃႈၼႆ မၼ်းလူဝ်ႇလႆႈပဵၼ်သႅင်ႇလၢၼ်ႉ တီႈဢၼ်ၸဝ်ႈၵဝ်ႇလူင်ႉလႅၼ်ႇတႄႉတႄႉ ၶပ်းၶိုင်လႆႈႁင်းၵူၺ်း ၵဵဝ်ႇလႆႈႁင်းၵူၺ်းၵွၼ်ႇ ၸင်ႇၶပ်းၶိုင်ႁဵတ်းၵႂႃႇၼႆ မၼ်းတေလွတ်ႈၽေးၼႆၶႃႈၼေႃႈ။ ဢၼ်ၶႂ်ႈဝႃႈတႄႉၵေႃႈ ပဵၼ်သမ်ႉဝႃႈ ႁဝ်းတေမီးငိုၼ်းၵွၼ်ႈၼိုင်ႈဝႃႈၼႆသေတႃႉ ပေႃးဝႃႈႁဝ်းၶႃႈဢမ်ႇၵဵဝ်ႇ ဢမ်ႇၶပ်းၶိုင်ႁင်းၵူၺ်းဝႃႈ ႁဝ်းဝႃႈၸိူင်ႉၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးပိူၼ်ႈလႅၼ်လႆႈငၢႆႈ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ပဵၼ်လွင်ႈတီႈဢၼ်လီၵူဝ်လီၾၢင်ႉတႄႉၼႆၶႃႈၼေႃႈ။ ပဵၼ်သမ်ႉဝႃႈ တေပဵၼ်ၵေႃႉႁၵ်ႉၵၼ်ဝႃႈသင်ဝႃႈၸိူင်ႉၼႆသေတႃႉၵေႃႈယဝ်ႉၵေႃႈ ယႃႇပေလႃႈလီႈယုမ်ႇပိူၼ်ႈငၢႆႈငၢႆႈၼၼ်ႉၼႃႇၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၵၼ်သေၵမ်းၼႆဢေႃႈ။ သင်ၸိူဝ်ႉၼင်ႇပီႈၼွင်ႉၶႃႈ မၢင်ၸိူဝ်းတီႈဝႃႈ ဢူဝ်ႈ ႁဝ်းၵေႃႈယၢမ်ႈႁူပ်ႉထူပ်းၺႃး ပိူင်ပဵၼ်ၸိူင်ႉၼႆ ႁဝ်းယၢမ်ႈႁၼ်ပိူင်ပဵၼ်ၸိူင်ႉၼႆ ၼင်ႇႁိုဝ်တေၸၢင်ႈပဵၼ်ၶေႃႈသွၼ်မႅင်ႇပိူၼ်ႈႁႃႉ ၶေႃႈၾၢင်ႉတိူၼ်မႅင်ႇပိူၼ်ႈႁႃႉ လႄႈၸိူင်ႉၼႆ ပီႈၼွင်ႉၶႃႈၵေႃႈ သူင်ႇၶေႃႈမုၼ်းမႃးပၼ်ၶႃႈႁဝ်း သႂ်ႇမွၵ်ႇႁွမ်လႆႈၼႆၶႃႈၼေႃႈ။ ႁဝ်းၶႃႈ ဢွၵ်ႇၶၢဝ်ႇဢွၵ်ႇငၢဝ်းပၼ်ၾၢင်ႉတိူၼ်ၼႆၶႃႈၼေႃႈ။ ပေႃးဝႃႈသေငိုၼ်းၵႂႃႇၸိူင်ႉၼႆ ဢလူဝ်ႇငိုၼ်းၼႆႉ တႃႇတေႁႃလႆႈမႃးၵေႃႈ ဢမ်ႇငၢႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။